မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 12 လိူၼ် ပီ 2025 ၼႆႉၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈ တေမႃးထတ်းသၢင်ၶၢဝ်ႇ လွင်ႈၵၢၼ်မိူင်းၵၢၼ်သိုၵ်း ဢၼ်ပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၼႆႉၶႃႈ။ ဢေႃႈ ၼႂ်းၶၢဝ်းယၢမ်းမၼ်း မိူဝ်ႈလဵဝ်ၼႆႉၼႆႉ ႁဝ်းၶႃႈမႃးတူၺ်း တၢင်းမိူင်းၶႄႇ တၢင်းမိူင်းၶႄႇ ဢၼ်ၶႂ်ႈသုၵ်ႉ ၶႂ်ႈဢူၼ်ႈ ၶႂ်ႈၵဝ်းယူႇၼႆႉ ၼႆႉၶႃႈၼေႃႈ။ ႁဝ်းမႃးတူၺ်း မိူင်းထႆး လႄႈ မိူင်းၵမ်ႇပေႃးတီးယႃးၼၼ်ႉ ၸိူင်ႉႁိုဝ် ၼႆႉၶႃႈ။ ယဝ်ႉၵေႃႈ တေမီးၶၢဝ်ႇ ၼႂ်းၼႃႈတီႈ မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၸိူဝ်းၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆ ဢၼ်ၼႆႉၵေႃႈ တေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ဢိတ်းဢွတ်း တေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ဢိတ်းဢွတ်း ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်တီႈၶႃႈတေဢဝ်ၶၢဝ်ႇၵၢၼ်မိူင်းၵၢၼ်သိုၵ်း ဢၼ်တီႈပဵၼ်မိူင်းၵမ်ႇပေႃးတီးယႃး လႄႈ မိူင်းထႆး ပဵၼ်ပၢင်တိုၵ်းၵၼ်ယူႇၼႆႉ ႁႅင်းၵမ်ႉဢီးၽၢႆႇလင်ၼၼ်ႉ ပဵၼ်ၽႂ် ၼႆႉၶႃႈၼေႃႈ။ ႁႅင်းၵမ်ႉဢီးၽၢႆႇလင် ဢၼ်ယူႇၽၢႆႇလင် မိူင်းၵမ်ႇပေႃးတီးယႃး ႁိုဝ် မိူင်းၶမဵၼ်ၼၼ်ႉ ပဵၼ်ၽႂ်ၼႆ ႁဝ်းၶႃႈတေမႃးထတ်းသၢင်ၼႄ ပီႈၼွင်ႉႁဝ်းၶႃႈ ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈတူၼ်ၵူႈပႃး ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄဝႃႈ ဢၼ်တီႈၵမ်ႉထႅမ်ပၼ်ႁႅင်းသိုၵ်းၵမ်ႇပေႃးတီးယႃး ႁႂ်ႈပိုတ်ႇပၢင်တိုၵ်းၸူးမိူင်းထႆးၼၼ်ႉ ႁႂ်ႈပိုတ်ႇပၢင်တိုၵ်းၸူးမိူင်းထႆးၼၼ်ႉ ပဵၼ်မိူင်းၶႄႇၵမ်းသိုဝ်ႈ ၼႆႉၶႃႈ။ ဢၼ်ၵမ်ႉထႅမ်လၢၵ်ႈၼၢၵ်ႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ တင်းၼမ်တင်းလၢႆၼၼ်ႉ ဢွၵ်ႇမႃးတီႈၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ မိူင်းၶႄႇတင်းပိုၵ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမိူင်းၵူႈမိူင်းမိူင်း ပိူၼ်ႈဢမ်ႇႁပ်ႉ လူင်ပွင်ၸိုင်ႈႁုၼ်သဵၼ်ႇ ႁိုဝ် ႁုၼ်မၼဵတ်ႉ ဢၼ်ဝႃႈၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈ သင်ဝႃႈမိူင်းၶဝ်ဢမ်ႇၵတ်းယဵၼ်လႄႈ မိူၼ်ၸိူင်ႉၼင်ႇ ၼႃႇယူၵ်ႉ လူင်ပွင်ၸိုင်ႈ ၵေႃႉၵဝ်ႇ ဢၼ်ပဵၼ်ႁုၼ်သဵၼ်ႇ ဢၼ်ဝႃႈၼၼ်ႉၶႃႈၼေႃႈ ၼႃႇယူၵ်ႉမိူင်းၶမဵၼ်ၼၼ်ႉ တေလႆႈပၢႆႈၵေႃႈ သင်ဝႃႈပၢႆႈၵေႃႈ တေလႆႈပၢႆႈၶဝ်ႈမိူင်းၶႄႇ။ ဢၼ်ပၢႆႈၶဝ်ႈမိူင်းၶႄႇၼႆႉသမ်ႉ ၸိူင်ႉႁိုဝ်လႃႇၼႆ ဢၼ်ၼႆႉၵေႃႈ ၶမဵၼ်ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ၶႄႇ။ ၵူၺ်းၵႃႈ ၶႄႇၼႆႉ ၶႂ်ႈၸပ်းဢဝ် ၶႂ်ႈတီႉၺွပ်းဢဝ် ၸုမ်းႁူဝ်ၼႃႈ ၸုမ်းၵျႃႇၽႅၼ်ႉၼၼ်ႉ ၵမ်းသိုဝ်ႈ။ ဢဝ်ငၢႆႈငၢႆႈၶႃႈ ဢဝ်ငၢႆႈငၢႆႈ ဢမ်ႇၶႂ်ႈၵူၼ်းတၢင်ႇမိူင်းၺွပ်းလႆႈ ၶဝ်တေၵေႃႈၺွပ်းဢဝ်ၵူၺ်း။ သင်ဝႃႈၺွပ်းဢဝ်ၵူၺ်း ပေႃးၼႆၸိုင် ငိုၼ်းတွင်းဢၼ်တီႈပဵၼ်ၶိူင်ႈ ၶူဝ်းၶမ်းဝႃႈ ငိုၼ်းဝႃႈ ၵူႈသမ်ႇသႅၼ်းပိူင်ၼၼ်ႉ တေတူၵ်းပဵၼ်ၶွင်ၽႅၼ်ႇလိၼ်မိူင်းၶႄႇၵႂႃႇ။ ဢၼ်ၼႆႉပဵၼ်ၶွင်လူင်ပွင်ၸိုင်ႈမိူင်းၶမဵၼ်ၶႃႈၼႃႇ။ ယဝ်ႉၵေႃႈ ဢၼ်ၶႄႇၶဝ်ၸွႆႈထႅမ်မိူင်းၶမဵၼ်ၸိူင်ႉႁိုဝ်လႃႇၼႆၵေႃႈ ၶႃႈၶိုၼ်းမႃးတူၺ်း ဢၼ်တီႈၶၢဝ်ႇၽၢႆႇထႆးၶဝ်တႅမ်ႈတၢင်ႇဢွၵ်ႇဝႆႉဝႃႈ မၢၵ်ႇသွတ်ႉႁိုဝ် မၢၵ်ႇၸုတ်ႇၾႆးၼၼ်ႉၶႃႈၼေႃႈ မိူၼ်ၸိူင်ႉၼင်ႇ ၶဝ်မႃးၸႂ်ႉတေႃႇ RCSS မိူင်းတႆးပွတ်းႁွင်ႇ မိူဝ်ႈပၢၼ် ဢၼ် RCSS မိူင်းတႆးယူႇပွတ်းႁွင်ႇ မိူဝ်ႈပီ 2022 ထိုင်ပီ 2029 ပီ 2023 2021 2022 2023 ၼႆႉ ပဵၼ်ပၢင်တိုၵ်းၵၼ် မိူင်းတႆးပွတ်းႁွင်ႇၼၼ်ႉ ဢၼ်တီႈမႃးသွတ်ႉမၢၵ်ႇ ဢၼ်ပဵၼ်မၢၵ်ႇသွတ်ႉၼၼ်ႉၶႃႈၼႃႇ ဢၼ်တီႈဢဝ်ဝၢင်းႁႅဝ်ၵေႃႈ ဢဝ်ၾႆးၸုတ်ႇဢဝ်ၼၼ်ႉၶႃႈ ဢၼ်ၼႆႉၶႃႈၼႃႇ ဢၼ်ၼႆႉလုၵ်ႉမႃးတီႈမိူင်းၶႄႇ။ မိူဝ်ႈလဵဝ်ၼႆႉ ဢၼ်တီႈမႃးၸႂ်ႉယူႇတီႈၼႂ်းမိူင်းၵမ်ႇပေႃးတီးယႃး မိူင်းၶမဵၼ်ၼၼ်ႉ ပဵၼ်မၢၵ်ႇဢၼ်သႅၼ်းၸႃႉ ဢၼ်မိူဝ်းပွႆႇသႂ်ႇ RCSS မိူၼ်ၸိူင်ႉၼင်ႇ ႁူးသူၼ်ဝႃႈ လွႆႁူၼ်းဝႃႈ ၸႃႉၵႂႃႇၸိူဝ်းၼႆႉ ပဵၼ်သႅၼ်းလဵဝ်ၵၼ် လႄႈ မဵဝ်းလဵဝ်ၵၼ်ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇထတ်းသၢင်ၵၢၼ်မိူင်း ဢၼ်ပဵၼ် ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်မိူင်းမိူင်းပိူၼ်ႈ လႄႈ ၵၢၼ်မိူင်းမိူင်းႁဝ်း ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ပိူၼ်ႈမႃးထတ်းႁၼ်မႅၼ်ႈဢၼ်ၼႆႉ ဢၼ်ပဵၼ်ႁႅင်းၵမ်ႉဢီးၼၼ်ႉ ဢၼ်ပဵၼ်ႁႅင်းၵမ်ႉဢီး တႃႇတေႁဵတ်းႁႂ်ႈ မိူင်းၵမ်ႇပေႃးတီးယႃး ၽိတ်းၵၼ်တင်းထႆးၼႆႉၼႆ မၼ်းမႃးတီႈမိူင်းၶႄႇၶႃႈၼႃႇ မၼ်းမႃးတီႈမိူင်းၶႄႇ။ ၵွပ်ႈသင်လႄႈ ၶႄႇၼႆႉ သမ်ႉၶႂ်ႈႁႂ်ႈမၼ်းပဵၼ်ပၢင်တိုၵ်းလႃႇၼႆ ၶႄႇၼႆႉၵေႃႈ သမ်ႉမီးၽႅၼ်ဢၼ်လီယူႇမဵဝ်းၼိုင်ႈ။ ၵူၺ်းၵႃႈ ဢၼ်ဢမ်ႇလီၼၼ်ႉ သမ်ႉႁႂ်ႈၵႂႃႇတိုၵ်းတၢင်ႇမိူင်းၸိူင်ႉၼၼ်ၶႃႈ။ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉ ၶႄႇၵႅၵ်ႉဢိတ်းၼိုင်ႈ။ ၵူၺ်းၵႃႈ ဢၼ်ၽႅၼ်ၵၢၼ်ၶႄႇၼႆႉ မၼ်းၼုမ်ႇ မၼ်းပဵၼ်လွင်ႈဢၼ်ဢဝ်ၵတ်းၵတ်းယဵၼ်ယဵၼ်ၶႃႈ တႃႇတေၺွပ်းဢဝ်ႁူဝ်ၼႃႈၸုမ်းၵျႃႇၽႅၼ်ႉၼႆႉၶႃႈၼႃႇ။ ႁူဝ်ၼႃႈၸုမ်းၵျႃႇၽႅၼ်ႉၼႆႉ ဢၼ်တီႈယူႇဝႆႉၼႂ်းမိူင်းၶမဵၼ်ၼၼ်ႉ သမ်ႉပဵၼ်ၽႂ်ဢႃႇ ပဵၼ်ၵူၼ်းလူင်ပွင်ၸိုင်ႈ ပဵၼ်ၵူၼ်းလူင်ပွင်ၸိုင်ႈမိူင်းၶမဵၼ်ၵမ်းသိုဝ်ႈ ဢၼ်ဝႃႈႁုၼ်သဵၼ်ႇ ဢၼ်ဝႃႈၼၼ်ႉၶႃႈၼႃႇ ႁုၼ်သဵၼ်ႇ ဢၼ်ဝႃႈၼၼ်ႉၶႃႈၼႃႇ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ဢၼ်တီႈမၼ်းလႆႈယၢႆႉထႆႇၶူဝ်းၶွင်ငိုၼ်းၶမ်းၵူႈလွင်ႈလွင်ႈ ဢဝ်ၵႂႃႇဝႆႉတီႈမိူင်းၶႄႇၼၼ်ႉၼႆႉ ဢၼ်ၼႆႉၶႄႇလႆႈယုမ်ႉဝႆႉဢေႃႈၶႃႈၼႆႉ။ မိူၼ်ၸိူင်ႉၼင်ႇ ဢၼ်ၶဝ်ယိုတ်းၵႂႃႇငိုၼ်းဝႃႉၸိူဝ်းၼၼ်ႉၵေႃႈ ၵိုဝ်းဢၼ်ငိုၼ်းယိုတ်းၵႂႃႇငိုၼ်းဝႃႉ လဝ်းပၢၼ်းဝႃႉၼၼ်ႉလႄႈ ၶိုၼ်းပၼ်ၶိုၼ်းၽွင်ႈ။ ၵူၺ်းၵႃႈ ဢၼ်တီႈတေယိုတ်းပႅတ်ႈ ဢၼ်တီႈတေသိမ်းဢဝ်ပႅတ်ႈ ၶူဝ်းၶွင်ငိုၼ်းၶမ်း ၼႃႇယူၵ်ႉႁုၼ်ႇသဵၼ်ႇ ဢၼ်ဝႃႈၼၼ်ႉတႄႉ တိုၼ်းတေဢမ်ႇမီးတႃႇတေပၼ်ၶိုၼ်း ၵွပ်ႈပိူဝ်ႈဝႃႈ မၼ်းပဵၼ်ငိုၼ်းၵႅင်ႉၶေႃးသဵၼ်ႇတိူဝ်ႇ ႁိုဝ် ဢမ်ႇၼၼ် ၸုမ်းၵျႃႉၽႅၼ်ႉၶဝ် ၸိူဝ်းၼႆႉလႄႈ တေဢမ်ႇၸၢင်ႈပၼ်ၶိုၼ်း။ ဢၼ်ၼႆႉ ၶႄႇယုမ်ႉၼေႃႈၶႃႈ။ တူဝ်မၼ်းၵေႃႈပိူၼ်ႈလႆႈ ငိုၼ်းၶမ်းမၼ်းၵေႃႈပိူၼ်ႈလႆႈ ဢၼ်ၼႆႉၵေႃႈ ပႂ်ႉတူၺ်းထႅင်ႈၶႃႈၼႃႈ။ ဢၼ်ၼႆႉ ပႂ်ႉတူၺ်းထႅင်ႈ တေပဵၼ်ၵႂႃႇၸိူင်ႉႁိုဝ်။ ၶၢဝ်းယၢမ်းဢၼ်ပဵၼ်ၵႂႃႇၼႆႉၼႆႉ ႁဝ်းၶႃႈတေလႆႈၶတ်းၸႂ်ၸိူင်ႉႁိုဝ်ဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉတႄႉ မိူင်းၶမဵၼ်ၼႆႉ တိုၼ်းတေလႆႈဢူၼ်ႈဢွၼ်ႇ တိုၼ်းတေလႆႈယွမ်းထႆး။ ပေႃးဢမ်ႇယွမ်းၵေႃႈ ထႆးၶဝ်တိုၼ်းဢဝ်တႄႉၼႆႉ။ ၵွပ်ႈပိူဝ်ႈမၼ်းမီးပၼ်ႁႃၵၼ်မႃးတင်းႁိုင် မၼ်းမီးလွင်ႈဢၼ်ၶတ်းၶႂၢင်ၵၼ်မႃးယူႇတႃႇသေႇလႄႈ တႃႇတေဢဝ်ၵမ်းၼႆႉ တႃႇတေဝႃႈ လူင်ပွင်ၸိုင်ႈၶဝ်ဢၼ် လူင်ပွင်ၸိုင်ႈ ႁိူဝ်ႉ ယၢပ်ႇၼႃႇၼေႃႈ လူင်ပွင်ၸိုင်ႈၽၢႆႇထႆးၶဝ် တေယွမ်းဢၼ်ဝႃႈၼၼ်ႉ မၼ်းမီးတၢင်းဢဝ်ၶႃႈ ၼႂ်းဝၼ်းမိူဝ်ႈ တေဢဝ်ဝၼ်းထီႉ 7 12 လိူၼ် ပီ 2025 မႃးၼႆႉ ၽၢႆႇထႆးပႂ်ႉတူၺ်းၽၢႆႇၵမ်ႇပေႃးတီးယႃး ႁိုဝ် မိူင်းၶမဵၼ်ၶဝ်ဢွၼ်တၢင်း။ ပေႃးဝႃႈမိူင်းၶမဵၼ်ၶဝ်ပိုတ်ႇ ပၢင်တိုၵ်း ႁိုဝ် ယိုဝ်းသိုၵ်းဢွၼ်တၢင်း ပေႃးၼႆၸိုင် ၽၢႆႇထႆးၶဝ်တိုၼ်းၸတ်းၼၵ်းပႅတ်ႈၵမ်းသိုဝ်ႈၼႆႉ။ ဢၼ်ၼႆႉမၼ်းပွင်ႇဝႃႈ ႁႂ်ႈႁဝ်းလႆႈသွၼ်ပႅတ်ႈတၢင်းၵႅၵ်ႉၶဝ်ၼၼ်ႉ။ မၼ်းမိူၼ်ၸိူင်ႉႁိုဝ်လႃႇ ဝႃႉ UWSA တင်းမိူင်းၶမဵၼ်ၼၼ်ႉ တေႃႇၵဵဝ်ႇၶွင်ႈၵၼ်ၼႆႉ တွင်ႈၵပ်းၵၢႆႇၵၼ်ၼႆႉ ၵပ်းၵၢႆႇၶဝ်။ ၵွပ်ႈပိူဝ်ႈ ၽၢႆႇဢၼ်တင်းမိူင်းၶမဵၼ်ၼႆႉ ႁပ်ႉဝႆႉၵူႈလွင်ႈလွင်ႈၶႃႈ တဵမ်ၸုမ်းၵျႃႉၽႅၼ်ႉၵေႃႈ ပဵၼ်ႁူဝ်ၼႃႈၸုမ်းၵျႃႉၽႅၼ်ႉ ၼႂ်းမိူင်းၶမဵၼ်။ ယဝ်ႉၵေႃႈ ဢၼ်ပဵၼ်ပိုတ်ႇၵႃႇသီႇၼူဝ်ႇ ႁိုဝ် ပၢင်တေႃႇလွင်းလူင် ၼႂ်းမိူင်းၶမဵၼ်ၵေႃႈ ပဵၼ်ၵူၼ်းလူင် ဢၼ်ပဵၼ်လူင်ပွင်ၸိုင်ႈ ႁုၼ်ႇသဵၼ်ႇ ဢၼ်ဝႃႈၼႆႉ ပဵၼ်ႁူဝ်ၼႃႈ။ ယဝ်ႉၵေႃႈ လွင်ႈၵႃႉၶၢႆ ဢၼ်ၵႃႉၶၢႆၵူၼ်းလႄႈ ၵႃႉၶၢႆယႃႈမဝ်းၵမ် ဢၼ်ပဵၼ်တီႈၽၵ်းၽိင်ႈယႃႈမဝ်းၵမ်လႄႈ ၶၢႆယွႆႈပၼ်ၸုမ်းၵူၼ်းလႄႇတေႃႇလွင်းၸႃႉၶဝ်ၸိူဝ်းၼႆႉၵေႃႈ ပဵၼ်ၼၢႆးယူၵ်ႉႁုၼ်ႇသဵၼ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႉလႆႈသူင်ႇဢွၵ်ႇ တႃႇတေၽၢၼ်ႇသူင်ႇၶဝ်ႈမိူင်းထႆးႁေ ၽၢၼ်ႇသူင်ႇၶဝ်ႈမႃးတၢင်းမိူင်းလၢဝ်းၼၼ်ႉၼႆႉ မၼ်းယၢပ်ႇလႄႈ ဝႃႉၼႆႉ ၸႂ်လမ်တင်းထႆးႁေ တႃႇတေမိပ်ႇငႅၼ်းထႆးထႅင်ႈတၢင်းၼိုင်ႈ။ သင်ဝႃႈပွတ်းၼိူဝ်ၼၼ်ႉ ဝႃႉၶဝ်ၶတ်းၶႂၢင်လႄႈ တႃႇတေႁဵတ်းတင်းထႆး ပေႃးၼႆၸိုင် တႆးႁဝ်းၵေႃႈ တိုၼ်းတေဢမ်ႇယူႇလႆႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈပၼ်တီႈယူႇတၼ်းသဝ်း ပိူၼ်ႈပၼ်တီႈႁဝ်းႁႃၵိၼ်ယဝ်ႉ။ ၵမ်းၼႆႉ ႁဝ်းတေႁဵတ်းၵူၼ်းပိုင်ႈႁူမ်ႈသေ ဢမ်ႇႁူႉၸၵ်းၵုင်ႇမုၼ်ၼၼ်ႉတႄႉ တေဢမ်ႇပဵၼ်လႆႈၼႆ။ ဢၼ်ၼႆႉ မၼ်းပဵၼ်မႃးၸိူင်ႉၼႆၶႃႈ။ ၵွပ်ႈပိူဝ်ႈ ၽႅၼ်ၵၢၼ်ၵၢၼ်မိူင်းဢၼ်ၼႆႉ မၼ်းပဵၼ်ၵၢၼ်မိူင်းဢၼ်သုၵ်ႉယုင်ႈတႄႉတႄႉၶႃႈ၊ ဢၼ်လၢမ်းၶၢတ်ႈယၢပ်ႇတႄႉတႄႉၶႃႈၼႃႈ။ ၵွပ်ႈပိူဝ်ႈသင်လႄႈ မၼ်းလၢမ်းၶၢတ်ႈယၢပ်ႇၶႃႈလႃႇၼႆ ၶႄႇၼၼ်ႉ ပိူၼ်ႈလွမ်လၵ်ႉဢဝ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ တေႃႇမႃးတီႈမိူင်းၶႄႇၼၼ်ႉၼႆႉ ဢၼ်တလူၼ်းဝႃႈ မၢၵ်ႇၸုတ်ႇ ၼူႁၢင်ၽႆးဝႃႈ ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈ ဢၼ်ယႂ်ႇယႂ်ႇ ၼႂ်းမိူင်းၶမဵၼ်ၼၼ်ႉ ပဵၼ်ၶွင်ၶႄႇ ဢဝ်တၢင်ႇႁိူဝ်းမိၼ်မႃးလူင်းတီႈၼႂ်းမိူင်းၵမ်ႇပေႃးတီးယႃးၼၼ်ႉၵမ်းသိုဝ်ႈ။ ဢၼ်ၼႆႉ ၽၢႆႇၶၢဝ်ႇပိူၼ်ႈ ပေႃးၸပ်းလႆႈမူတ်းၶႃႈၼႃႈ။ ၶႄႇၼႆႉ မၼ်းယွၵ်းၶႃႈ ဢမ်ႇယွၵ်းၼႆ တူၺ်းတီႈၼႆႈၶႃႈၼႃႈ။ မၼ်းယွၵ်းၶိုၼ်း ယွၵ်းဢဝ်တူၺ်းတီႈၼႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ တႃႇတေႁႂ်ႈမၼ်းသုၵ်ႉ တႃႇတေႁႂ်ႈမၼ်းဢူၼ် ပေႃးမၼ်းသုၵ်ႉၵေႃႈ လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇမၼ်းၸိူဝ်းၼႆႉ တေၶၢႆလီၶႃႈၼႃႈ။ ပေႃးဝႃႈမိူင်းဢမ်ႇသုၵ်ႉ ပေႃးၼႆၸိုင် ဢၼ်ၼၼ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၶဝ်ႁဵတ်းၶၢႆၼၼ်ႉၵေႃႈ ဢမ်ႇၶၢႆလီ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈႁၼ်ယူႇၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈတင်းမူတ်း။ ၵူၺ်းၵႃႈ ဢၼ်ႁဝ်းၸုမ်းလဵၵ်ႉၸုမ်းၼွႆႉၼၼ်ႉ ႁဝ်းဢမ်ႇမီးပၢႆးပိင်ႇၺႃႇ ႁဝ်းဢမ်ႇမီးတႃႇတေၶိုတ်းႁွတ်ႈၸၼ်ႉ ဢၼ်တီႈပိူၼ်ႈဝၢင်းၽႅၼ်ဝႆႉလႄႈ ႁဝ်းတူၵ်းလွၵ်းပိူၼ်ႈႁဵတ်းၼႆယူႇ ၵူႈၶိင်ႇၵူႈၶၢဝ်းၼၼ်ႉၶႃႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထွမ်ႇၸိူင်ႉၼႆ ၽႅၼ်ၵၢၼ်ဢၼ်ယွၵ်းယွၵ်းယူႇၼႂ်းမိူင်းၶမဵၼ်လႄႈမိူင်းထႆးၼႆႉၵေႃႈ ပႃးၶႄႇၸုမ်းၼိုင်ႈၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၵမ်းၼႆႉ ႁဝ်းၶႃႈၶဝ်ႈၶိုၼ်းမႃးၼႂ်းမိူင်းတႆးႁဝ်းၶႃႈ ၶဝ်ႈမႃးၶိုၼ်းၼႂ်းမိူင်းတႆး ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဢၼ် SSPP ႁဝ်းၶႃႈၵုမ်းၵမ်မိူဝ်ႈလဵဝ်ၼႆႉ ပိုၼ်ၽၢဝ်ႇမႃးယဝ်ႉ လႆႈၶၢဝ်းတၢင်း 1 လိူၼ်ယဝ်ႉၶႃႈၼႃႈ၊ လႆႈၶၢဝ်းတၢင်း 1 လိူၼ်ယဝ်ႉ။ ၵူၺ်းၵႃႈ ၸုမ်းၵျႃႉၽႅၼ်ႉၼၼ်ႉ တိုၵ်ႉယူႇတဵမ်ဝႆႉၵူႈတီႈၶႃႈ။ တိုၵ်ႉယူႇတဵမ်ဝႆႉၵူႈတီႈ ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ် ယဝ်ႉၵေႃႈ တႃႇတေပေႃႉပုင်ႇတၢင်ႇႁၢင်ႈ ၸိူင်ႉၼၼ်ၸိူင်ႉၼႆၼႆႉ ၵူၼ်းႁဝ်းၶႃႈ ဢၼ်ပဵၼ်ၽၢႆႇတႆး လႄႈ ၽၢႆႇၶၢဝ်ႇၼွၵ်ႈမိူင်းၶဝ်ၼၼ်ႉ မၼ်းပိူင်ႈၵၼ်ဝႆႉ။ ၵမ်ႈၽွင်ႈတႅမ်ႈတၢင်ႇလွင်ႈတႄႉ ၵမ်ႈၽွင်ႈတႅမ်ႈတၢင်ႇလွင်ႈပွမ်။ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇ SSPP ၶဝ်လႆႈဢွၵ်ႇမႃးၵႄႈတူဝ်ဝႃႈ ၶႃႈႁဝ်းၸၢႆးဝၼ်းၼႆႉ မိူၼ်ၸိူင်ႉၼင်ႇ ဢႃႇယႃႇၶၼ်းဝၢၼ်ႈလၢင်းၶိူဝ်းဝႃႈၼၼ်ႉၶႃႈၼႃႇၼေႃႈ။ ဢၢႆႈဝၼ်းၼႆႉ မၼ်းမီးၽူင်းသွင်လုၵ်ႈႁေ မၼ်းတႅမ်ႈဝႆႉႁေ ၸွင်ႇၵႆႉလၢတ်ႈဢၼ်ဝႃႈ ၵူၼ်းငိူဝ်ႈၸိူင်ႉမႂ်း ၵႂႃႇႁႃလၵ်ႉဢဝ်ၶွင်ပိူၼ်ႈႁေ မႃးတၢင်ႇလူင်းၸိူင်ႉၼၼ် မႂ်းႁူႉတီႈပွင်ႇမၼ်းဝႃႈႁႃႉ။ ၵၢၼ်ၶၢဝ်ႇၵၢၼ်ငၢဝ်း ၵၢၼ်ၶၢဝ်ႇၵၢၼ်ငၢဝ်းၼႆႉ ပေႃးပိူၼ်ႈဢမ်ႇသူင်ႇပၼ် မႂ်းတေဢဝ်ၵႃႈလႂ်မႃးလၢတ်ႈ။ ဢၼ်မႂ်းပဵၼ်ၸႂ်ၶူဝ်းၶဵဝ်ႁေ ယဝ်ႉၵေႃႈ ဢၼ်မႂ်းဝႃႈပဵၼ်ၵူၼ်းၼႂ်းၶူဝ်းၶဵဝ် ဢၼ်ဝႃႈၼၼ်ႉ ၽႂ်တေသူင်ႇပၼ်မႂ်းလႃႇ ဢၢႆႈငိူဝ်ႈၼႃႇ ၵေႃႈတေလၢတ်ႈၼႄမႂ်းႁေ။ ယဝ်ႉၵေႃႈ SSPP ႁဝ်းၶႃႈ ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဵတ်းပၼ်တႃႇလဝ်ႈပၢၼ်ႇပိူၼ်ႈလၢႆလၢႆၶႃႈ။ ပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼၼ်ႉ သူၸဝ်ႈဢမ်ႇၶတ်းၸႂ်တႃႇႁႂ်ႈပဵၼ်မႃးလႆႈ။ ၵူၺ်းၵႃႈဝႃႈ ဢၼ်သူၸဝ်ႈၶတ်းၸႂ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ပုၼ်ႈတႃႇ ပၢႆးမၢၵ်ႈမီးသုၼ်ႇတူဝ်သူၸဝ်ႈၵူၺ်း။ ၵမ်းၼႆႉ လွၵ်ႇလႅၼ်ပႅတ်ႉလုၵ်ႈၼွင်ႉတပႄးဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵူၺ်းၵႃႈ ဢႃႇၼႃႇယူႇၼႂ်းမိုဝ်း ၽူႈဢွၼ်ႁူဝ် ဢၼ်ၶီႈပႅတ်ႉၶီႈလႅၼ်ၼၼ်ႉႁေ လွၵ်ႇၸႂ်ႉလုၵ်ႈၼွင်ႉတပႄး။ လုၵ်ႈၼွင်ႉတပႄးၼၼ်ႉ တႃႇၶတ်းၸႂ်သႂ်ႇႁႅင်းတႃႇတေ ၶိုၼ်းဢဝ်ၼႃႈတီႈမိူင်းတႆး ၶိုၼ်းၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ ဢၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းသင်လႄႈ ၸင်ႇပေႉမေႃလွၵ်ႇမေႃလႅၼ် လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ယူႇတိၵ်းတိၵ်းၶႃႈ။ ပေႃးဢၼ်ဝၼ်းၶိုၼ်ႈတႅင်ႇတၢၼ်းတႄႉ လၢတ်ႈႁေႃးမဵဝ်းၼိုင်ႈ၊ ပေႃးလူင်းတႅင်ႇတၢၼ်းယဝ်ႉ ၶိုၼ်းသင်ႇလုၵ်ႈၼွင်ႉတပႄးထႅင်ႈမဵဝ်းၼိုင်ႈ။ ၸႃႉၵႂႃႇၸိူဝ်းၼႆႉ ထုၵ်ႇလီပဵၼ်ယူႇၶႃႈႁႃႉ ၸဝ်ႈၶဝ်။ ပေႃးဝႃႈၸဝ်ႈၶဝ်ပႆႇပွင်ႇၸႂ် ၸွမ်းငဝ်းလၢႆးပိူင်ပဵၼ်ၵၢၼ်မိူင်းၵၢၼ်သိုၵ်းၼႆႉၼႆၸိုင် ၶိုၼ်းဢွၼ်ဢဝ် ၵူၼ်းလူင်ၽူႈဢွၼ်ႁူဝ် ၽူႈမီးၸၼ်ႉၶဝ်ၼၼ်ႉ မႃးၶိုၼ်ႈတႅင်ႇတၢၼ်း ၽူႈမီးၸၼ်ႉထႅင်ႈၵမ်းၼိုင်ႈ။ ယဝ်ႉၵေႃႈ ၸႃႉဢၼ်ဢမ်ႇႁူႉလိၵ်ႈလၢႆးပၢႆးပေႇၼၼ်ႉၵေႃႈ ႁႂ်ႈၶိုၼ်းၵႂႃႇႁဵၼ်းလိၵ်ႈလၢႆးပၢႆးပေႇသေ ၼမ်ႉၸႂ်မႅတ်ႉတႃႇတြႃးဢၼ်ဝႃႈၼၼ်ႉ ပိူၼ်ႈႁဵတ်းၸိူင်ႉႁိုဝ်လႄႈ မၼ်းပဵၼ်မႃးၼႆ ၶႂ်ႈႁႂ်ႈၸဝ်ႈၶဝ်ဝူၼ်ႉတူၺ်းလွင်ႈၼႆႉၶႃႈၼႃႈ၊ ၶႂ်ႈႁႂ်ႈၸဝ်ႈၶဝ်ဝူၼ်ႉတူၺ်းလွင်ႈၼႆႉ။ ႁၢဝ်တိၵ်းတိၵ်းၵႃႈၶႃႈၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ပေႃးဝႃႈပဵၼ်မႃးၸိူင်ႉၼၼ်ယဝ်ႉၼႆ ပေႃးႁဝ်းမႃးၶိုၼ်ႈတႅင်ႇတၢၼ်းသမ်ႉဝႃႈ ၽူႈၶဵၼ်ႁဝ်းၼႆႉ မီးမၢၼ်ႈၸုမ်းလဵဝ်ဝႆႉ။ ပေႃးဝၢႆးလူင်းတႅင်ႇတၢၼ်းမႃးယဝ်ႉ ပၼ်သၽေႃးတြႃး မိူဝ်ႈၶိုၼ်ႈတႅင်ႇတၢၼ်းၼၼ်ႉၵေႃႈ ယဝ်ႉယႃႇၶီႇၶႄႇလီငၢမ်း ၽူႈၶဵၼ်ႁဝ်းပဵၼ်မၢၼ်ႈ။ ပေႃးလူင်းတႅင်ႇတၢၼ်းမႃးၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၼႃႈတီႈၸမ်ႁိမ်းဢိူမ်ႈၸမ်ၵၼ်ဝႆႉ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းသွင်ၸုမ်း မိူၼ်ၸိူင်ႉၼင်ႇ SSPP လႄႈ RCSS ႁဝ်းၶႃႈၼႆႉ ၵူၼ်းလူင်ၽူႈမီးၸၼ်ႉ ၸဝ်ႈၸႄႈဝဵင်းၶဝ် လႆႈၶၢဝ်ႇဝႃႈ ၶူဝ်းလၢႆးတေၵႂႃႇတၢင်းၼၼ်ႉတၢင်းၼႆႉၼႆ ၸတ်းသိုၵ်းတႃႇတေပႂ်ႉတိုၵ်းလႄႈ မုၵ်ႉယိုဝ်း ႁဵတ်းၼႆယူႇတိၵ်းတိၵ်း။ တႃႇတေႁူမ်ႈႁွမ်းၸွမ်းၵၼ်လႆႈၼၼ်ႉ ဢမ်ႇမီး။ သင်ဝႃႈမီးၵေႃႈ တေပဵၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈၵူၺ်း၊ ၽူႈဢွၼ်ႁူဝ်ဢမ်ႇမီးဢွၵ်ႇၸၼ်ႉၼႆ တေဢမ်ႇပႃးၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ မၼ်းမိူၼ်တင်းဝႃႈ လူင်းလၢႆးမိုဝ်းၵိုတ်းတိုၵ်းလၢႆပွၵ်ႈၵေႃႈ ပဵၼ်ၵၢၼ်လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လၢႆၵမ်းၵူၺ်း။ ဢၼ်ၼႆႉ သူၸဝ်ႈပႆႇဝူၼ်ႉလႆႈဝႃႈ ၵူၼ်းဢွၵ်ႇၶၢဝ်ႇ ဢၼ်ဢွၵ်ႇမႃးၼင်ႈသေလၢတ်ႈယူႇၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉသူ ဢမ်ႇၸႂ်ႈဝႃႈၶႂ်ႈၼႄးသူ၊ ၵူၺ်းၵႃႈ ၶႂ်ႈလႆႈလွင်ႈမူၼ်ႉမႄး ၶႂ်ႈလႆႈလွင်ႈၸွႆႈထႅမ်ပေႃႈမႄႈပီႈ ၶႂ်ႈသူၸဝ်ႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈတူၵ်းတၢင်းယၢပ်ႇၽိုတ်ႇ လႄႈ ဢၼ်လႆႈတူၵ်းထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆယူႇၼၼ်ႉၵူၺ်းၶႃႈ။ ဢမ်ႇၸႂ်ႈဝႃႈၶႂ်ႈသႄႉ ႁႂ်ႈသူၸဝ်ႈႁဵတ်းၵူႈလွင်ႈလွင်ႈၵေႃႈ ဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ လွင်ႈမိူၵ်ႈလွင်ႈၵႅၵ်ႉတေႃႇ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ လီလႆႈၵိုတ်းလိုဝ်ႈ လီလႆႈသဝ်းယဝ်ႉၶႃႈယဝ်ႉၼႆ။ ဢၼ်ၼႆႉ ၶိုၼ်းဝူၼ်ႉတူၺ်းလႆႈၶႃႈၼႃႈ၊ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢင်ၸႂ်ၵူၼ်းႁဝ်းၶႃႈ ၵၢင်ၸႂ်ၵူၼ်းႁဝ်းၶႃႈ ၵူႈၵေႃႉၵေႃႉၼႆႉ မၼ်းၵေႃႈတေမိူၼ်ၵၼ်ၼႆၶႃႈၼႃႈ။ ၵွပ်ႈပိူဝ်ႈၽႅၼ်ၵၢၼ်ပိူၼ်ႈ ႁဝ်းသမ်ႉၵႂႃႇလႅၼ်ႈၸွမ်းႁဵတ်း၊ ၽႅၼ်ၵၢၼ်ႁဝ်း ဢၼ်ႁဵတ်းၼၼ်ႉ သမ်ႉဢမ်ႇမိူၼ်ပိူၼ်ႈ၊ ဢၼ်ႁဝ်းႁဵတ်းၼၼ်ႉ သမ်ႉပိူင်ႈၵၼ်တင်းပိူၼ်ႈၽႅၼ်ၵၢၼ်ဝႆႉ။ ၵမ်းၼႆႉ ဢၼ်ပိူၼ်ႈၽႅၼ်ၵၢၼ်ဝႆႉၼၼ်ႉ ႁဝ်းသမ်ႉလႅၼ်ႈၸွမ်းၽႅၼ်ၵၢၼ် ဢၼ်ပိူၼ်ႈမႃးႁဵတ်းဝႆႉၼၼ်ႉႁေ တႃႇတေတူၵ်းလွၵ်းပိူၼ်ႈၼၼ်ႉ မၼ်းမီးဝႆႉႁူဝ်ပၢၵ်ႇတဵမ်ၶႃႈၼႃႈ၊ မၼ်းမီးဝႆႉႁူဝ်ပၢၵ်ႇတဵမ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပိူၼ်ႈသူင်ႇၶၢဝ်ႇမႃးဝႃႈ ၽၢႆႇၶၢဝ်ႇ SSPP ၸႂ်လမ်ႁႅင်းၼႃႇၼႆၶႃႈဝႃႈၼေႃႈ။ ၶႃႈၵေႃႈ လွၵ်ႇမၼ်းဢွၵ်ႇၶၢဝ်ႇၸွမ်းၶႃႈ။ ၽၢႆႇၵပ်းသိုပ်ႇ ၽၢႆႇတိတ်းတေႃႇ ၸိူဝ်းၼႆႉ ၼႃႈတမ်ႇႁတ်းပျႃး သမ်ႉဝႃႈ ႁႂ်ႈပိူၼ်ႈယုမ်ႇၼႆတႄႉ လိူဝ်သေၵူၼ်းငိူဝ်ႈ ၸိူင်ႉမၼ်းမီးၽႂ်ယုမ်ႇယူႇၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ဢၼ်တီႈၶႃႈတေမႃးလၢတ်ႈၼႆႉၶႃႈၼေႃႈ ဢၼ်ၼႆႉၵေႃႈ ပဵၼ်တီႈၼႂ်းၸႄႈဝဵင်းၵေးသီးၶႃႈၼႃႇ၊ တေပဵၼ်ၼႂ်းၸႄႈဝဵင်းၵေးသီးၶႃႈ။ ယွၼ်းၼွမ်းၶႃႈၼေႃႈ။ တေပဵၼ်ၼႂ်းၸႄႈဝဵင်းၵေးသီးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၸၢႆးဝၼ်း။ ဢၼ်ၼႆႉ တွင်ႈပႃးမီးၽႂ်သူင်ႇပၼ်ပီႈၸၢႆးဝၼ်းႁဝ်းၶႃႈႁႃႉ။ ၶၢဝ်ႇလွင်ႈဢၼ်ၽၢႆႇတၢင်းဢွၵ်ႇဝဵင်းၵေးသီးႁဝ်းၶႃႈၼႆႉ ၽၢႆႇၼိုင်ႈ ၶုတ်းထၢၼ်ႇႁိၼ် တႃႇတေတေႃႉသူင်ႇၶဝ်ႈမိူင်းၶႄႇ၊ ၽၢႆႇၼိုင်ႈသမ်ႉ ဢဝ်ၸုမ်းၵျႃႇၽႅၼ်ႉ မႄးၶႂၢၵ်ႈၼႃႈတီႈ ႁဵတ်းၼႆယူႇတိၵ်းတိၵ်း။ တေႁဵတ်းၸိူင်ႉႁိုဝ်ၶႃႈၼၼ်ႉ ပီႈၸၢႆးဝၼ်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇတၢင်းဢွၵ်ႇဝဵင်းၵေးသီးႁဝ်းၶႃႈၼႆႉ မၼ်းမီးဝႆႉၸုမ်းသိုၵ်း SSPP လႄႈ ၸုမ်းသိုၵ်းလႃးႁူႇၶႃႈဢေႃႈ။ ဢၼ်ဢဝ်ဝႆႉႁူမ်ႇလူမ်ႈ ၸုမ်းသိုၵ်းလႃးႁူႇတႄႉ ဢမ်ႇပႆႇႁူႉၶႃႈတႅတ်ႈတေႃး ဢမ်ႇပႆႇႁူႉတႅတ်ႈတေႃးၶႃႈ။ ယဝ်ႉၵေႃႈ ဢၼ်ႁူႉတႅတ်ႈတေႃးတႄႉ တေမီးၸုမ်း SSPP လႄႈ ၸုမ်းဝႃႉ UWSA ၼႆႉ ၸွမ်းဢဝ်ႁူမ်ႇလူမ်ႈပၼ် ၸွမ်းဢၼ်ပိူၼ်ႈၶုတ်းထၢၼ်ႇႁိၼ်လႄႈ ၸုမ်းၵျႃႇၽႅၼ်ႉၸိူဝ်းၼႆႉ ပေႃးတဵမ်ၵႂႃႇသဵင်ႈ။ လွင်ႈဢၼ်ဝႃႈ ၼၢင်းယိင်းမႄႈမွၵ်ႇယႃႈၸႃႉၵႂႃႇၸိူဝ်းၼႆႉၵေႃႈ ၼမ်တႄႉၼမ်ဝႃႈယဝ်ႉၶႃႈ။ ဢၼ်တီႈၵဝ်ၶႃႈလႆႈႁၼ်ၼႆႉ ပဵၼ်တီႈၽၢႆႇ ယွၼ်းၼွမ်းၶႃႈၼေႃႈ တေဢမ်ႇလၢတ်ႈပႃးၸိုဝ်ႈဢိူင်ႇထႅင်ႈၶႃႈၼေႃႈ ၵူဝ်ၵူၼ်းမိူင်းႁဝ်းၶႃႈ ပွတ်းၼၼ်ႉတုၵ်ႉၶၼႆၶႃႈၼေႃႈ။ ပွတ်းၼၼ်ႉ ပွတ်းၼၼ်ႉတေပဵၼ် ၽၢႆႇတၢင်းဢွၵ်ႇဝဵင်းၵေးသီး ဢၼ်တီႈၽၢႆႇဢွၵ်ႇဝဵင်းၵေးသီး ဢၼ်ပဵၼ်ၼႂ်းၼႃႈတီႈ လႃးႁူႇၶဝ် ၸုမ်းသိုၵ်း ပျီႇတူႉၸိတ်ႉလႃးႁူႇၶဝ်ယူႇၼၼ်ႉ ဢၼ်ပဵၼ်လိၼ်တႆး ဢၼ်ပဵၼ်သူၼ်ႁႆႈၼႃးတႆးၸိူဝ်းၼႆႉၵေႃႈ ၵမ်ႈပႃႈၼမ် တေပဵၼ်ၸုမ်းပျီႇတူႉၸိတ်ႉလႃးႁူႇၶဝ်ၼႆႉ တေၵဵပ်းသိမ်းဢဝ်ၵမ်ႈပႃႈၼမ်ယဝ်ႉ။ ၵူၺ်းၵႃႈ SSPP ႁဝ်းၶႃႈၵေႃႈႁၼ်ယူႇ၊ ၵူၺ်းၵႃႈ ဢၼ်တီႈႁၼ်ယူႇၼၼ်ႉ ႁဝ်းၶႃႈလႆႈၵႂႃႇတၢင်ႇလၢတ်ႈတီႈၸဝ်ႈၸႄႈဝဵင်းၶဝ် ၵေႃႈယဵၼ်ဝႆႉ ဢမ်ႇမီးသင်ၶိုပ်ႈၼႃႈသေလွင်ႈလႄႈ တေႁဵတ်းၸိူင်ႉႁိုဝ်ၶႃႈ။ လိၼ်ၵေႃႈလိၼ်ႁဝ်း၊ သူၼ်ၵေႃႈသူၼ်ႁဝ်း၊ ၼႃးၵေႃႈၼႃးႁဝ်း၊ ပိူၼ်ႈတေၸႂ်ႉဢႃႇၼႃႇမၢၵ်ႇၵွင်ႈႁေ ပေႉၵိၼ်ဢဝ်လၢႆပႅတ်ႈ လွင်ႈၶူဝ်းၶွင်ၵူၼ်းမိူင်းတႆးႁဝ်းၶႃႈ ႁဵတ်းၼႆတိၵ်းတိၵ်းၶႃႈၼႄႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်းၶဝ်ၼႆႉ ပေႃးလူဝ်ႇယွၼ်းၶဝ်ႈၵေႃႈ ယွၼ်းႁိုဝ်လႆႈ၊ ပေႃးလူဝ်ႇယွၼ်းငိုၼ်းၵေႃႈ ယွၼ်းႁိုဝ်လႆႈ၊ ပေႃးလူဝ်ႇၵဵပ်းသိုၵ်းၵေႃႈ ဢဝ်ႁႂ်ႈလႆႈ။ ၵူၺ်းၵႃႈ လွင်ႈတၢင်းမႆႈ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉ လႆႈထူပ်းယူႇၼႂ်းဝၼ်းမိူဝ်ႈၼႆႉ တၢင်ႇလၢႆၵမ်းလၢႆပွၵ်ႈၵေႃႈ ႁဵတ်းသင်ဢမ်ႇမီးလွင်ႈၶိုပ်ႈၼႃႈသင်မႃး။ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈၵႂႃႇတၢင်ႇလၢတ်ႈၼႆႉ မိူၼ်တင်းဝႃႈ ႁဝ်းၶႃႈဢဝ်မၢၵ်ႇႁိၼ် ပိုတ်ႇလူင်းတီႈၼမ်ႉလိုၵ်ႉၼၼ်ႉၶႃႈယဝ်ႉ။ ၼိုင်ႈ ႁဝ်းၽၢတ်ႇၵႂႃႇၵႆၵေႃႈ မၼ်းတေၸူမ်ၵႆၵႃႈၼၼ်ႉၵူၺ်း၊ ႁဝ်းၽၢတ်ႇၸမ်ၸမ်ၵေႃႈ မၼ်းတေၸူမ်ၸမ်ၸမ်ၵႃႈၼၼ်ႉၵူၺ်း၊ ဢမ်ႇမီးလွင်ႈၶိုပ်ႈၼႃႈသင်မႃးၶႃႈ ပီႈၸၢႆးဝၼ်း။ ၵွပ်ႈပိူဝ်ႈဝႃႈ ဢၼ်တီႈၵဝ်ၶႃႈဢွၵ်ႇမႃးပၼ်ၶၢဝ်ႇဢၼ်ၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႄးၸုမ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ၊ ၵွပ်ႈပိူဝ်ႈပဵၼ်ၵွပ်ႈၽူႈယႂ်ႇၵူၼ်းလူင်ၽၢႆႇ SSPP ၵူဝ်ပိူၼ်ႈႁႅင်းၼႃႇလႄႈ လႆႈသင်ႇလုၵ်ႈၼွင်ႉတပႄး ယွမ်းၼွမ်းပိူၼ်ႈယူႇတႃႇသေႇၼၼ်ႉၶႃႈယဝ်ႉ။ ဢၼ်ဢဝ်ႁူမ်ႇလူမ်ႈပၼ် ၸုမ်းၶုတ်းထၢၼ်ႇႁိၼ်ၼၼ်ႉၵေႃႈ ပဵၼ်ၸုမ်းသိုၵ်းၵူၼ်းမိူင်း ဢၼ်ယူႇဝႆႉၼႂ်းၸႄႈဝဵင်းၵေးသီးၼႆႉၵူၺ်းၶႃႈ။ ၵူၺ်းၵႃႈ ၶဝ်ၸိူဝ်းၼႆႉ မႅၼ်ႈႁႅၼ်ႇၼႃႇဢလႃး ပုၼ်ႈတႃႇ တေၵႂႃႇတၢင်းၼၼ်ႉတၢင်းၼႆႉၼႆ ပေႃးၼႆၸိုင် ဢၢႆႈၸုမ်းသိုၵ်းၵူၼ်းမိူင်းၸိူဝ်းၼႆႉ ဝႆႉၵူၼ်းမိူင်းမိူၼ်ၶီႈၶႃႈၶဝ်ၵူၺ်းၶႃႈဢေႃႈ။ ဢၼ်ၼႆႉၽၢၵ်ႇပၼ်ပီႈၸၢႆးဝၼ်းႁဝ်းၶႃႈ လၢတ်ႈပၼ်ပႃးၽွင်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈၶႂ်ႈသႂ်ႇႁၢႆႉပၢႆသီ လွင်ႈတႄႉဢၼ်ဝႃႈၼႆႉ ၶႃႈႁဝ်းၵေႃႈၶႂ်ႈၸွႆႈထႅမ် ၵၢၼ်ၽၢႆႇထုၵ်ႇမႅၼ်ႈယူႇ။ ၵူၺ်းၵႃႈ ႁဝ်းယူႇၼႂ်းၼႃႈတီႈၼႆႉ ထုၵ်ႇမႅၼ်ႈၽၢႆႇႁဝ်း ဢမ်ႇထုၵ်ႇမႅၼ်ႈၽၢႆႇၶဝ်ၵေႃႈ ၸၢင်ႈဢဝ်ဢသၢၵ်ႈသၢႆၸႂ် မူတ်းၵႂႃႇဢေႃႈ။ ပီႈၸၢႆးဝၼ်း မႂ်ႇသုင်ၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်း ပဵၼ်ၵူၼ်းဢၼ်ပေႃးမေႃလႅၼ်ၶႃႈၼေႃႈ၊ သမ်ႉပဵၼ်ၵူၼ်းလၢတ်ႈသိုဝ်ႈၶႃႈၼႃႇ။ လႄႈၵေႃႈ ဢမ်ႇမီးသင်ၼမ်ၶႃႈၼေႃႈ။ မိူဝ်ႈၼႆႉ ဢဝ်ၶၢဝ်းယၢမ်းပွတ်းပွတ်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်သင်ၵေႃႈဢမ်ႇႁူႉၶႃႈၼေႃႈ။ ၾဵတ်ႉပုၵ်ႉၵေႃႈ ၵမ်းၵမ်းၵွႆႁဵတ်းၼႆ တီႈတႄႉၶႃႈၵေႃႈ ဢမ်ႇပွင်ႇၸႂ်ၶႃႈ။ ပီႈၼွင်ႉၶဝ်ဝႃႈၼႃႇ ဢၼ်ၼႆႉၶႃႈၼႆႉ မီးၾူၼ်းသွင်လုၵ်ႈဝႆႉ ပေႃးဢမ်ႇႁဵတ်းၼႆ ဢမ်ႇၸၢင်ႈဢၢၼ်ႇၶႃႈၶၢဝ်ႇ။ ဢၼ်ပီႈၼွင်ႉသူင်ႇၶၢဝ်ႇမႃးၵေႃႈ ဢမ်ႇၸႂ်ႈဝႃႈတေတႅမ်ႈလိၵ်ႈႁေၵေႃႈ သူင်ႇမႃးမိူၼ်ၸိူင်ႉႁဝ်းၽၢၵ်ႇလိၵ်ႈၶဵဝ်ၵၼ်ၸိူင်ႉၼၼ်ၼႃႇ။ မၼ်းသူင်ႇမႃးၼႂ်းသုၼ်ႇတူဝ်ဝႆႉၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈ ၽၢႆႇၶၢဝ်ႇ SSPP ၶဝ် ဢၼ်လႅတ်းၼၼ်ႉ ႁူႉၽွင်ႈၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ။